ဝၢၼ်ႈၼႆႉၶႃႈၼႃႇ ဝၢၼ်ႈႁၼ်ၼႆႉၼႃႇ ဢၼ်တီႈယူႇၼႂ်းသုင်ထၢႆႇလူင်ၼႆႉ မီးမႄႈထဝ်ႈၵေႃႉၼိုင်ႈ ပဵၼ်တၢင်းပဵၼ်ယၢင်ႇၵေႃႈ ဢမ်ႇႁူႉၼေႃႈ တီႈၶေႃးမၼ်းၼၢင်းၶႃႈၼႃႇ ၶႂ်ႈၽႃႇတတ်းၼႆ ၵူၺ်းၵႃႈ ဢမ်ႇမီးငိုၼ်းၼႆ သင်ႁၼ်ဝီႇတီႇဢူဝ်ႇၼႆႉ ဢဝ်ၼဵၵ်းလၢႆႉ ၼဵၵ်းသျႄး ၼဵၵ်းတိတ်းတၢမ်းပၼ် ဢဝ်ၵုသူဝ်ႇၸွမ်းႁဝ်းၶႃႈၼေႃႈ။ ထိုင်ပႆႇမီးငိုၼ်းလူႇတၢၼ်းၼႆ ၶႂ်ႈၸွႆႈထႅမ်ၼႆၵေႃႈ ၼဵၵ်းလၢႆႉ ၼဵၵ်းသျႄးပၼ်ၵေႃႈလႆႈၶႃႈ ၼႆၶႃႈၼႃႇ။ ၵမ်းဝၢၼ်ႈမီးၼႆၼႆႉၼႃႇ ဝၢၼ်ႈၼႂ်းၵူတ်ႉပူးၵမ်ႇ ဢိူင်ႇဝၢၼ်ႈတႃႈ ဝဵင်းလၢင်းၶိူဝ်းၼႆႉ ၵမ်းတေၵႂႃႇတွင်ႈထၢမ်ၼႆၶႃႈၼေႃႈ ပိူၼ်ႈ မေႃယႃႁဝ်း ၸိူင်ႉႁိုဝ်ၶႃႈ ၸီႉ ဢၼ်ၼႃႇ ၸီႉလွတ်ႇၶေႃးမႃးၼႆႉ မၼ်းလၢတ်ႈၵႂၢမ်းလႅဝ်ၶႃႈၼႃႇ။ ၵမ်းၵႆႉၵေႃႈ တူၺ်းၼႂ်းဝီႇတီႇဢူဝ်ႇ တီႈၵႂႃႇတွင်ႈထၢမ်မႃးၶႃႈၼေႃႈ။ ဢူဝ်ႇၶေႇ လႅပ်ႈတုၵ်ႉၶၵႅၼ်ႇၼႃႇ ၼၼ်ႉ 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 ဢေႃႈ တူၺ်းလူး မႄႈထဝ်ႈ မႅၼ်ႈလႄႈ။ ၶႃႈမႃး ၸဵပ်းဢႃႈ ၼွၼ်းလႆႈႁႃတၢင်းၶိုၼ်းၼႃႇ ၼွၼ်းလႆႈၼေႃႈ။ ၼွၼ်း မၼ်းၸဵပ်းၶႃႈဝႃႈ ႁဵတ်းၼႆ ၸဵပ်း ႁဵတ်းၼႆ တိုၵ်ႉၼႆ ႁဵတ်းၼႆ ၶူပ်းငိုတ်ႈ ငိုတ်ႈ ဢေႃႈ ၼၼ်ႉၼႃႇ။ ၶူပ်းငိုတ်ႈ ငၢၼ်းၼၼ်ႉၼႃႇ လဵဝ် မိူၼ်ငၢၼ်းဝႆႉၼႃႇ မႄႈထဝ်ႈၼႆႉ။ ပႃႇၽၢၵ်ႇၼႆႉ မၼ်း ဢၼ်ၼႆႉ ၸဵမ်ဝႃႈ တႆႇယၢပ်ႇယၢပ်ႇယီႈ ပိူၼ်ႈၸဝ်ႈမႄႈငေႃးၸိင်ႇဝႃႈ သၢင်ႈဝႃႈ ၶႃႈမႃးၼႆႉ ၶႃႈၵေႃႈဢမ်ႇလႆႈၼွၼ်း မၼ်းၵေႃႈဢမ်ႇလႆႈၼွၼ်း ၼႃႇဝႃႈ 10 သႅၼ်ၼႃႇ 4-5 သႅၼ်ၵေႃႈ ဢမ်ႇလႆႈယိပ်းတူၺ်း။ မၼ်းၶႂ်ႈယူႇဝၢၼ်ႈသၢမ်မၢၵ်ႈၼႃႇ ႁၼ်ၼႆ သမ်ႉၶဵင်ႇႁႃႉ ပေႃးဝႃႈ မၼ်းလႆႈသၢင်ႈ တေႃႈလဵဝ်ၼႆႉ လႆႈသဵင်ႈငိုၼ်းၵႃႈယၢင်ႇၽွင်ႈၼႆ ၵူႈဝၼ်းၼႃႇ။ လႆႈသဵင်ႈဢၼ်သိုဝ်ႉၶဝ်ႈမုၼ်းႁေ သိုဝ်ႉၵေႃႇၽီႇ သိုဝ်ႉယႃႈယႃႁေၼႆႉ ၵႂႃႇၵိၼ်ၸၢင်ႈမၼ်းမႃး ပေႃးလႆႈမႃးဝၼ်းၵေႃႈ ၵႂႃႇသိုဝ်ႉယႃႈယႃႁေၼႆႉ။ ၽႂ်ႁၼ်ဝီႇတီႇဢူဝ်ႇၼႆႉ ၶႂ်ႈလူႇမႃးၼႆၵေႃႈ ႁဝ်းၶႃႈတေဢဝ်မႃးမွပ်ႈပၼ်မႄႈထဝ်ႈႁေ မႄႈထဝ်ႈၼင်ႇႁိုဝ် မႄႈထဝ်ႈလႆႈၶႅၼ်းၼႃႇၼေႃႈ။ လႄႈၵေႃႈ ဢွၼ်မႄႈထဝ်ႈၵႂႃႇ ၽႃႇၼႆႉ ၽႃႇတီႈတွင်ႇတီး တီႈတူၼ်ႈတီးၼႆႉၵေႃႈၼေႃႈ ႁူင်းႁဵၼ်းတီႈတူၼ်ႈတီး ဢေႃႈ ႁူင်းယႃတီႈတူၼ်ႈတီးၼႆႉၵေႃႈၼႃႇ။ ဢေႃႈၶႃႈ ၼႆႉၵေႃႈ ၽၢၵ်ႇၶၢဝ်ႇဝႆႉဢိတ်းၼိုင်ႈၼေႃႈ။ တၢင်းတွင်ႇယဵမ်ႇၵေႃႈ တွင်ႈၶႂ်ႈၶၢမ်ႈမႃးၶိုၼ်းၶႃႈ။ လႄႈ ယႃႇႁႅင်း ယႃႇၽဵဝ်ႈ ယႃႇပတ်း ယႃႇၽဵဝ်ႈ ၼင်ႈၼႃႇ ၼင်ႈ ဢဝ်သၽႃႇဝၼႃႇ။ ၶေႃးပဵၼ်သင်ဢႃႈ။ ဢေႃႈ ပဵၼ်သင်ၼၼ်ႉမႃးၼၼ်ႉ။ ပဵၼ်မႃးႁိုင်ၼၼ်ႉ။ လၢႆပီဢႃႈ။ လၢႆပီဢႃႈၼၼ်ႉ။ ၵေႃႈလႆႈလုမ်းလႃး မႄႈထဝ်ႈဢႃႈ။ မႄႈထဝ်ႈ ပေႃႈထဝ်ႈဢႃႈ။ ဢေႃႈ မီးသွင်ထဝ်ႈဢႃႈ။ ဢေႃႈ မႄႈဢဝ်ပဵၼ်ၼႃႇ။ မီးယူႇတၢင်းၼိူဝ် ၼႆႉ ၼၼ်ႉၼႆႉ ၼႆႉ ဝၢၼ်ႈၼၼ်ႉ ဢေႃႈ ၵေႃႈလႆႈမႃးတူၺ်းမႄႈထဝ်ႈၼႃႇ။ ဢေႃႈ မႃးၼွၼ်းႁဵတ်းၵေႃႉ မႃးၼွၼ်းႁဵတ်းၵေႃႉၼႆႉ။ ၵၢင်ဝၼ်းမႃး မႃးႁေ မိူဝ်းဢွႆႇဝူဝ်း ဢွႆႇမူမႃးၶိုၼ်းၼႆၼႆႉ။ ဢေႃႈ မိူဝ်းမႃးမႃး။ ပဵၼ်လႆႈႁိုင်ဢႃႈၼႆႉ။ ဢေႃႈ ၶႂ်ႈလႆႈပီဢဝ်ႁႃႉ ယွၼ်ႉၼၼ်ႉ။ ယူႇယူႇၼႆႉပဵၼ်ၼၼ်ႉ။ မိူဝ်ႈၸၢင်ႈဢွၵ်ႇလဵၵ်ႉလဵၵ်ႉၼႃႇ ဝႃႈတေၵႂႃႇၽႃႇၼႃႇ ဝႃႈဢၼ်ပိူၼ်ႈဢမ်ႇၽႃႇပၼ် ပိူၼ်ႈဢမ်ႇၽွၵ်ႈၵၼ်ၼႆၼႆႉၼႃႇ။ ယႂ်ႇမႃး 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 မိူဝ်ႈၸၢင်ႈၼႆႉ မီးဢိတ်းမွၵ်ႈၼႆႉ ပွၵ်ႈ ၵႂႃႇလွႆလႅမ်မႃး ဢၼ်ႁဝ်းလွႆလႅမ်မႃး ဢမ်ႇႁတ်းၽႃႇၶဝ်ဢႃႈ။ မၢင်ယႂ်ႇၼႃႇ ဢမ်ႇႁတ်းၽႃႇၼႃႇဝႃႈ ဢမ်ႇၸႂ်ႈၵႂႃႇတွင်ႇတီးၶဝ် ဢမ်ႇမီးငိုၼ်းႁႂ်ႈပျႃး။ 9 သႅၼ် 10 သႅၼ်ၼႃႇဝႃႈ ၼႃႇဝႃႈ 9 သႅၼ် 10 သႅၼ်ၼႃႇ 4-5 သႅၼ်ၼႆႉၵေႃႈ ဢမ်ႇမီးယူႇ ၶဝ်ဝႃႈၼႆၼႆႉ ၸၢင်ႈႁိုဝ်ၵႂႃႇ ၶဝ်ဝႃႈၼႆ။ မႄႈထဝ်ႈ ဢမ်ႇလၢတ်ႈၵႂၢမ်းလႄႈၼေႃႈ။ ဢေႃႈ ဢမ်ႇလၢတ်ႈလႄႈၶႃႈ။ ၸႂ်ႈၵႂႃႇတွင်ႇၵီးၼႃႇဝႃႈ ပေႃးၵႂႃႇတွင်ႇၵီးတႄႉ တေပိူၼ်ႈတေၽႃႇပၼ်ၼႃႇဝႃႈ။ ဢမ်ႇမီး ၵႃႈၵႃႈၵေႃႈ ဢမ်ႇမီး ၶဝ်ဝႃႈၼႆၼႆႉ ၵႃႈယႃႈယၢင်ၵေႃႈ ဢမ်ႇမီး ၶဝ်ဝႃႈ။ ၶႂ်ႈၵိၼ်ၼႃႇ ၵႂႃႇၼႄမိုဝ်းၼႄႇ။ ဢေႃႈ ၶႂ်ႈၵိၼ်ယႃႈၼႄ ဢဝ်ၸေးမႃးၼႄႁႂ်ႈၼႄႇ ၶႂ်ႈၵိၼ်ၶဝ်ႈမုၼ်းၸိူင်ႉၼႆ။ လၢတ်ႈလႄႈ။ ယိၼ်းၼႃႇ ယိၼ်းၼေႃႈ။ လႆႈသၢင်ႈၵႃႈႁိုဝ် မႄႈထဝ်ႈ။ လႆႈ 67 ယဝ်ႉ။ 67 ယဝ်ႉၼႃႇ။ ယွမ်းၼႃႇလူင်ၼေႃႈ။ ဢေႃႈ ယွမ်းၼႃႇ ဢမ်ႇၵိၼ်ဢၼ်လႂ် မၼ်းၸၢင်ႈၵေႃႈ ၵိၼ်ၵူပ်ႉၽီႇႁႄႉ ၶဝ်ႈမုၼ်းႁႄႉၼႄႇ ၶဝ်ႈမုၼ်း ၵူၼ်းပီႈၼၼ်ႉၵေႃႈ ၵိၼ်လႆႈ။ မိူဝ်ႈၵႆႈၵႂႃႇၵႆႈပဵၼ်ပီႈႁႄႉလူး။ ၸႂ်ႈ ၸႂ်ႈ။ ၼၼ်ႉ ပေႃးၸႂ်သၼ်ႇၼႆၵေႃႈ သၼ်ႇပႃးတင်းတူဝ်ႁႄႉ ၶႃႈဢမ်ႇပွင်ႇၶႃႈ ဝၼ်းၼႆႉ ၶႃႈဢမ်ႇႁူႉမဵဝ်း။ ၸႂ်ႈ မၼ်းၵႂႃႇယွၼ်ႉတီႈတၢင်းၼၢင်းပႃး။ ဢေႃႈ တီႈဝၼ်းၼၼ်ႉႁိုဝ် ၵႃႈၼၼ်ႉၵေႃႈ လႆႈဢွၵ်ႇသုၵ်းတႄႉၼႃႇ ဢွၵ်ႇသုၵ်းႁႂ်ႈသႂ်ႇပၼ်ၶိုၼ်းၼႄ ၼႆတီႈ သုၵ်းၼမ်ႉဢုၼ်ႇ ပိူၼ်ႈၸီႉႁူးမၼ်းၼၼ်ႉၼေႃႈ။ ဢေႃႈ။ မိူဝ်ႈတႄႇႁဝ်းဝႃႈ ထၢင်ႇဝႃႈပိူၼ်ႈတေၽႃႇပၼ်ၵႃႈ မိူဝ်ႈ ႁဝ်းဝူင်ႈဝူင်ႈၵၼ်ၼႆၼႆႉ သတိၼႃႇ ၶူၺ်ႈၶိုၼ်ႈၶူၺ်ႈလူင်းၼႆႉ ပိူၼ်ႈတေၽႃႇပၼ် ပိူၼ်ႈၽႃႇပၼ် လူင်းၶူၺ်ႈၸႂ်ၵၼ်။ ပေႃးၵိၼ်ဢီႈဝႃႈလႄႈၼႆႉ ပေႃးၸုၵ်း မိူဝ်ႈတူၺ်းၶႂ်ႈယူႇၵၼ်ၼႆႉ တီႈ ၵႂႃႇလွႆလႅမ်မႃး ၵႂႃႇတွင်ႇလီဢႃႈ တီႈၵၢင်ၼိုင်ႈၼႆႉ ၵႂႃႇထႅင်ႈၼမ်ႉၸၢင်ႇၼႆႉထႅင်ႈ။ တိုၵ်ႉပဵၼ်မႃးလၢႆလၢႆပီၵေႃႈ လႆႈမႃးၶၢဝ်းတၢင်းလႄႈ ပီလႆႈ 5 လိူၼ်ၼႃႇၶႃႈ။ ဢေႃႈ လႆႈ 5 လိူၼ်ၼႃႇၶႃႈ။ ၸႂ်ႈပဵၼ်မႃးမိူဝ်ႈလိူၼ် 6 ၶႃႈၼႃႇ။ ၸႂ်ႈပဵၼ်မႃးမိူဝ်ႈလိူၼ် 6 ၵေႃႈဝႃႈတေလႆႈပီဢႃႈ ၵေႃႈပႆႇလႆႈၼႃႇ။ လိူၼ် 6 ၶႃႈၼႃႇ။ လိူၼ် 6 လိူၼ် 7 လိူၼ် 8 လိူၼ် 9 လိူၼ် 10 တူၺ်းလႅပ်ႈၼႃႇၸႂ်ၵၼ်ၼေႃႈ။ လႆႈ 7 လိူၼ်ၼႃႇ။ ဢေႃႈ လႆႈ 7 လိူၼ်။ ဢၼ်တူၺ်းၸႂ်ႁႃႉ ၼၼ်ႉၼႃႇ။ ဢၼ်ၵႂႃႇၽႃႇမႃးၼႆႉ တေလႆႈ 4 လိူၼ်ၼေႃႈယဝ်ႉ။ ယူႇတီႈၽၢၼ်ပဵၼ်ၶူမ်ႁႃႉ ၸဝ်ႈၵေႃႈမႅၼ်ႈၸုၵ်းၼႂ်းၼႆႉ။ ဢေႃႈ မႄႈထဝ်ႈၼၼ်ႉ မီးလုၵ်ႈလၢႆၵေႃႉၼႆႉ။ မီးသွင်ၵေႃႉဢႃႈ။ မႄႈဢွၵ်ႇတၢင်းၽႂ်။ မီးဢၼ်ပီႈၼၢင်းၵႂႃႇဢၼ်ၼႆႉ ႁဵတ်းၵၢၼ် ၵေႃႈၸွႆႈလူပိူၼ်ႈဢိတ်းၵေႃႈလႄႈ ႁဵတ်းၵၢၼ်ၼေႃႈ။ ၵိၼ်ၸၢင်ႈမၼ်း။ မႄႈဢွၵ်ႇႁဵတ်းၵၢၼ်ယၢင်ႇလဵဝ်။ ႁဵတ်းၵၢၼ်ၵိၼ်ၸၢင်ႈမၼ်းၼႆႉၼေႃႈ။ ၸၢင်ႈၸွမ်းႁၢင်ႈၸွမ်းဝၢၼ်ႈၼႆႉၼႃႇ။ မီးသူၼ်မီးႁႆႈမီးၼႃးၼႆႉ မီးႁႃႉ မီးၼေႃႈ။ မီးႁႆႈမီးသူၼ်မီးၼႃး။ တေလႆႈမီးငိုၼ်း 10 သႅၼ်ၼႆႉ မၼ်းတေႃႇတေႃႇၼၼ်ႉ။ တေႃႇတေႃႇ။ ၼႃႇဝႃႈ 10 သႅၼ်ၼႃႇ 4-5 သႅၼ်ၵေႃႈ တေလႆႈယိပ်းတူၺ်း။ ၵိၼ်ၸၢင်ႈၵိၼ်ငႃႇ ဝၼ်းၸဝ်ႉမႃး ၸွမ်းဝၼ်းၼႆႉဢေႃႈ။ သူၼ်ၵေႃႈမီး။ မီးၵၢၼ်သၵ်ႉၵေႇၼႆႉ ဝတ်ႉၼႆႉ။ ဢူဝ်ႈ ၵႂႃႇၽႃႇလွင်ႈၵီႈၸိူဝ်းၼၼ်ႉတႄႉလႄႈ။ ဢေႃႈ ၶႅၼ်းဢဝ်ၼႆႉၼႃႇ။ ဢေႃႈ ဝႃႈၼႃႇ ဝႃႈ ထၢင်ႇဝႃႈ ဢဝ်ၵႂႃႇပုၼ်ႉတႄႉ ပိူၼ်ႈတေၽႃႇပၼ်။ ၶွင်ႁၼ်မီးငိုၼ်းႁဝ်း ၵႃႈၵေႃႈႁၼ်မီး။ ၵႃႈၼၼ်ႉၵေႃႈ ၶိုဝ်းဢၼ်ၵႃႈၽႃႇ။ ဢေႃႈ ၸဝ်ႈ ၵႃႈၽႃႇ ႁဝ်းဝႃႈ ၵႃႈႁိုဝ် ႁဝ်းလၢတ်ႈဝႆႉ။ ဢၼ်ႁဝ်းဝႃႈ ၸႂ်ႈဝႃႈ ပူႇ လႄႈ တေမွၵ်ႈ 10 သႅၼ်ၼၼ်ႉၼႃႇ ႁဝ်းဝႃႈ။ မွၵ်ႈ 10 သႅၼ်။ ၽႂ်ၶႂ်ႈလူႇမႃးၶႃႈၼေႃႈ ၼႆႉ ဢေႃႈ ပေႃးႁၼ်ဝီႇတီႇဢူဝ်ႇၼႆႉ ၽႂ်ၶႂ်ႈလူႇမႃး ၵႃႈၽႃႇၶေႃးမႄႈထဝ်ႈ 10 သႅၼ် မွၵ်ႈ 10 သႅၼ်ၼႆႉၶႃႈၼႃႇ။ တေႃႇၶႃႈၼႃႇ ၶၢႆထၢႆႇၸမ်ဢိတ်းၼၼ်ႉၼႃႇ။ ဢေႃႈ ယူႇတၢင်းလႂ်ယူႇမႃးထႅင်ႈႁဵတ်း ႁဵတ်းၵၢၼ်ၼႆႉ ၵုသူဝ်ႇထႅင်ႈၼၼ်ႉ။ ၽႂ်ႁၼ်ဝီႇတီႇဢူဝ်ႇၼႆႉ ၶႂ်ႈလူႇမႃးၼႆၵေႃႈ ႁဝ်းၶႃႈတေဢဝ်မႃးမွပ်ႈပၼ်မႄႈထဝ်ႈႁေ မႄႈထဝ်ႈၼင်ႇႁိုဝ် မႄႈထဝ်ႈလႆႈၶႅၼ်းၼၼ်ႉၼေႃႈ။ လႄႈၵေႃႈ ဢွၼ်မႄႈထဝ်ႈၵႂႃႇ ၽႃႇၼႆၼႆႉ ၽႃႇတီႈတွင်ႇတီး တီႈတူၼ်ႈတီးၼႆႉၵေႃႈၼေႃႈ ႁူင်းႁဵၼ်းတီႈတူၼ်ႈတီး ဢေႃႈ ႁူင်းယႃတီႈတူၼ်ႈတီးၼႆႉၵေႃႈၼႃႇ။ ဢေႃႈၶႃႈ ၼႆႉၵေႃႈ ၽၢၵ်ႇၶၢဝ်ႇဝႆႉဢိတ်းၼိုင်ႈၼေႃႈ။ ယႃတႆးၼႆႉ တီႈ ၼႆႉ လႅပ်ႈတုၵ်ႉၶၵႅၼ်ႇၼၼ်ႉ ၼၼ်ႉ ၼၼ်ႉ ဢေႃႈ တူၺ်းလူး မႄႈထဝ်ႈ မႄႈထဝ်ႈ ၶႃႈ ၸဵပ်းဢႃႈ ၼွၼ်းလႆႈႁႃတၢင်းၶိုၼ်းၼႃႇ ၼွၼ်းလႆႈၼေႃႈ။ ၼွၼ်း မၼ်းၸဵပ်းၶႃႈဝႃႈ ႁဵတ်းၼႆ ၸဵပ်း ႁဵတ်းၼႆ တိုၵ်ႉၼႆ ႁဵတ်းၼႆ ၶူပ်းငိုတ်ႈငိုတ်ႈ ဢေႃႈ ၼၼ်ႉၼႃႇ ၶူပ်းငိုတ်ႈ ငိုတ်ႈ ငၢၼ်းၼၼ်ႉၼႃႇ တေႃႈမိူၼ် ဢေႃႈ ငၢၼ်းဝႆႉၼႃႇ မႄႈထဝ်ႈၼႆႉ။ ဢၼ်ပႃႇၽၢၵ်ႇၼႆႉ မၼ်း ဢၼ်ၼႆႉ ၸဵမ်ဝႃႈ တႆႇယၢပ်ႇယၢပ်ႇယီႈ ပိူၼ်ႈၸိူင်ႉမႄႈငေႃးၸိင်ႇဝႃႈ သၢင်ႈဝႃႈ ၶႃႈမႃးၼႆႉ ၶႃႈၵေႃႈဢမ်ႇလႆႈၼွၼ်း မၼ်းၵေႃႈဢမ်ႇလႆႈၼွၼ်း။ မၼ်းတႅမ်ႈလိၵ်ႈၼႆႉ ၼႆႁိုဝ်။ ဢေႃႈ ႁဵတ်းၼႄမိုဝ်းၼၼ်ႉၼႆႉ။ ဢေႃႈ ၼႆႉယူႇယၢပ်ႇၸိူင်ႉၼႆ မၼ်းၵေႃႈယူႇယၢပ်ႇၸိူင်ႉၼႆ။ ၶဝ်ၵေႃႈဢမ်ႇၵိၼ်လႆႈ ႁဵတ်းပၼ်သၢၼ်ပျူၵ်ႉႁေ ၶဝ်ႈသွႆးပျူၵ်ႉႁေၼႆႉ။ ပျူၵ်ႉၵေႃႈၵိၼ်ငၢႆႈဝႃႈ။ ဢေႃႈ။ ၵုင်ႇၸပ်းၸိူဝ်းၼၼ်ႉ မၼ်းမီးယၢင်ႇ ဢေႃႈ ႁေႃႇၶူႈမႄႈဢိတ်းၼၼ်ႉၼႃႇ ဢေႃႈ တူၺ်းလူးၼၼ်ႉ လႅင်ဝိၼ်းဝိၼ်းၼၼ်ႉ တေႃႇမႄႈထဝ်ႈၼႃႇ မၼ်းတင်းယၢၼ်ထၢႆႇၸွမ်းၵႂႃႇမိၼ်းၼႃႇ။ ၶဝ်ဝႃႈ ဝူၼ်ႉၼွင်လိူတ်ႈမၼ်းတႅၵ်ႇဢႃႈ ႁိုဝ်ဢမ်ႇယွမ်း ၶဝ်ဝႃႈၼႆၼႆႉ တႅၵ်ႇ ဢေႃႈ ၼွင်လိူတ်ႈၼႆႉ ႁဝ်းၶႃႈလႆႈၵွၵ်းၼမ်ႉၼူမ်းဝူဝ်းၼႆႉႁႃႉယဝ်ႉ။ ဢၼ်ၼၼ်ႉဢွၵ်ႇမႃးၼႆႉ ဢေႃႈ မႅၼ်ႈဢွၵ်ႇမႃးႁႂ်ႈလႆႈ လႆႈၼၼ်ႉၼႃႇၼေႃႈ။ ဢေႃႈ လႆႈတိုဝ်ႉလႆႈယႃႉဝႆႉႁဵတ်းၼၼ်တီႈၵႃႈ တေမိူဝ်းဢွၵ်ႇမႃးႁႂ်ႈ ဢႃႈ။ တႄႉ သဝၼ်ႁဝ်းဝႃႈ ၸဝ်ႈၵႂႃႇၽႃႇၸွမ်းၼႃႇႁႃႉ မိူင်းလိၵ်ႈလိၵ်ႈၼႆႉ။ ၼမ်ႉၵႂႃႇ ၼမ်ႉမီးငိုၼ်းႁၼ်ၼႃႇ။ ၵႂႃႇ ၸဝ်ႈၵႂႃႇၸွမ်း မိူဝ်ႈဢၼ်ပိူၼ်ႈပဵၼ်လၢႆၵေႃႉၼႃႇ။ ဢေႃႈ ၼၢင်းဢွမ်ႉႁွၼ်ၵဵတ်း မႃးၵဵတ်းတၵ်ႉတဵင်ႈၵေႃႈ ပဵၼ်ဢဝ်ၽႃႇမႃး။ ဢေႃႈ ဢေႃႈ ဝႃႈဢၵျိတ်ႉၼႆၼေႃႈ။ ဢေႃႈ ၵူဝ်ယဵၼ်းပဵၼ်ၵႅၼ်ႇသႃႇပႆလႆႈ။ ဢေႃႈ ၸဝ်ႈ ၵမ်းၼၢင်းဢေးတႃႉၼေႃႈ ၼၼ်ႉၵေႃႈပဵၼ်ၼႃႇ။ ဢေႃႈ ၶႅၼ်းၼႃႇ ၸဝ်ႈပေႃႈၶႅၼ်းၼေႃႈ။ ၶႅၼ်းၼေႃႈ။ ၶႅၼ်းၼေႃႈ။ ၶႅၼ်းမႃးၼႃႇ။ လႄႈပိူၼ်ႈၵေႃႈၽႃႇမႃးလိုၼ်းထႅင်ႈသွင်ၵေႃႉ ပိူၼ်ႈၼႃႇႁၢႆမႃးၼႃႇၼေႃႈ။ ပိူၼ်ႈသမ်ႉၼႃႇ ပိူၼ်ႈၽႃႇဝႆႉၵႃႈၼၼ်ႉလႃႇၼႃႇ။ မၼ်းပဵၼ်ၵႃႈၼၼ်ႉ ပိူၼ်ႈၽႃႇဝႆႉၵႃႈၼၼ်ႉ။ ယူႇၵႃႈမိူၼ်ၵၼ်ၼႃႇ။ ဢဝ်ၵႃႈၼမ်ႉၸၢင် ဢဝ်ၵႃႈၼမ်ႉသုၵ်ႈၵႂႃႇႁႃႉ ဝႃႈဢဝ်ၵႂႃႇလွႆလႅမ်လႃႈၼႃႇ ၼႃႇ ၽႃႇဝႃႈတီႈလွႆလႅမ်မၼ်းၼႃႇ။ ၼႃႇ မိူဝ်ႈၸိူင်ႉၼၼ် ၶိုၼ်းဢဝ်ၵႃႈၼမ်ႉသုၵ်ႈ ၵႃႈၼမ်ႉၸၢင် တူၺ်း ၼႃႇ ဝႃႈတူၺ်းၸႂ်လႆႈ တူၺ်းၸႂ်ၵတ်ႉၼႃႇ ၼႃႇၶႃႈ။ ၼွမ်းၽွၵ်ႈၵၼ်ၼေႃႈ။ တီႈလွႆလႅမ် ၼၼ်ႉ ယွၼ်ႉၼၼ်ႉၼႃႇ ၶဝ်ၽွၵ်ႈၵၼ်ၼႃႇ မၼ်းလပ်းၵႂၢမ်းလႆႈၼႃႇ။ ဢေႃႈ လၢတ်ႈၵႂၢမ်းလႆႈ ဢၼ်မိူဝ်ႈပႆႇၽွၵ်ႈၵၼ်ၼႆႉ ထႅင်ႈလၢတ်ႈလႆႈဢေႃႈ။ ဢဝ်ၶိင်ႁၢႆပႅတ်ႈၼႃႇ ၽွၵ်ႈၵၼ် ၼႆႉ ထႅင်ႈမၼ်းလၢတ်ႈလႆႈဢေႃႈ။ ၽိုတ်ႇထိုင်ၵႂႃႇ ႁဝ်းလွႆလႅမ်ၽွၵ်ႈၵႂႃႇ ၵေႃႈမၼ်းလၢတ်ႈလႆႈ ဢႃႈ။ ၽၢၵ်ႇဢၼ်လႂ် ၽွၵ်ႈဢၼ်လႂ်ႁမ်ႉ ဢိုမ်း ၶႂ်ႈယူႇဝၢၼ်ႈသၢမ်မၢၵ်ႈၼႃႇ ႁၼ်ၼႆ သမ်ႉၽဵင်ႇႁႃႉလႃႈ။ ပေႃးဝႃႈမၼ်းလႆႈသမ်ႉ တေႃႈလဵဝ်ၼႆႉ လႆႈသဵင်ႈငိုၼ်းၵႃႈယၢင်ႇၽွင်ႈၼႆ ၵူႈဝၼ်းၼႃႇ။ လႆႈသဵင်ႈဢၼ်သိုဝ်ႉၶဝ်ႈမုၼ်းၼႆႉ သိုဝ်ႉၵေႃႇၽီႇ သိုဝ်ႉယႃႈယႃႁႂ်ႈၼႆႉ။ ၵႂႃႇၵိၼ်ၸၢင်ႈမၼ်းမႃး ပေႃးလႆႈမႃးဝၼ်းၵေႃႈ ၵႂႃႇသိုဝ်ႉယႃႈယႃႁႂ်ႈၼႆႉ။ ၼႆႉ မိူဝ်ႈၼႆႉ ၶႃႈဢမ်ႇလႆႈၵႂႃႇ မၼ်းလႆႈၼွၼ်းတင်းၶိုၼ်းၼေႃႈ ၶႃႈၵေႃႈဢမ်ႇလႆႈၼွၼ်း။ ဢၼ်ပူၼ်ႉမႃးလႄႇ မၼ်းမႃးလူႇၵေႃႉသွင်ႇၵေႃႉ သီႇႁႃႈႁဵင် ႁႂ်ႈဢဝ်သိုဝ်ႉယႃႈယႃႁႂ်ႈၼႆႉ။ ၵေႃႈသိုဝ်ႉဢဝ်လူႇဝႆႉသႅၼ်ၼေႃႈ လူႇမႆႉထဝ်ႈ ဢဝ်ၶႃႈ ၼႆႉႁဝ်းလူႇဝႆႉတႃႇသႅၼ်ၵွၼ်ႇၶႃႈၼေႃႈ။ လူႇဝႆႉသႅၼ်ၶႃႈ မႄႈထဝ်ႈ။ ၸၢင်ႈ ၸုမ်းမိုဝ်းမဵတ်ႉတႃႇသင်ႇၶႃႇၸဝ်ႈၶႃႈ လူႇဝႆႉသႅၼ်ၶႃႈ။ သႃႇထုလႄႈ တၵႃႇ။ တေပေႃႇမႃးႁႂ်ႈၸဝ်ႈတႃႇၼႃႈၼႃႇ ႁူႉၸႂ်တၢင်ႇၼႂ်းဢိၼ်ႇထိူဝ်ႇၼႅတ်ႉပၼ် ပိူၼ်ႈၼႆႉၸွႆႈမႃးဢဝ်ထႅင်ႈ။ ၸွႆႈဝႆႉ ၸူဝ်ႈပႆႇလႆႈၵႂႃႇၽႃႇ။ ၸူဝ်ႈပႆႇလႆႈၵႂႃႇၽႃႇၼႆႉ။ တႄႇဝႃႈ ပိူၼ်ႈလူႇမႃး မုၼ်ၸဝ်ႈၵေႃႈ မႃးပၼ်ၼႃႇ။ ဢေႃႈ ဢေႃႈ မုၼ်ၸဝ်ႈၵေႃႈ ႁိပ်ႈမႃးပၼ်ၵမ်းလဵဝ် လႆႈၵႂႃႇၽႃႇပႅတ်ႈၵမ်းလဵဝ်ၼႃႇ။ ဢေႃႈ လႆႈၵႂႃႇၽႃႇႁႄႉ ၸဵဝ်းႁၢႆ ၸဵဝ်းႁၢႆၼႃႇ။ ယႃႇၵေႃႈ ၸႂ်လဵၵ်ႉယဝ်ႉ မႄႈထဝ်ႈ။ ဝႆႉၸႂ်လီၼႃႇ မႄႈထဝ်ႈၼႃႇ။ ယႃႇၸႂ်လဵၵ်ႉ လူဝ်ႇၸႂ်ၵႅၼ်ႇၶႅင်ၼႃႇ မႄႈထဝ်ႈ။ ပေႃးၸႂ်ၵႅၼ်ႇၶႅင်ၼႃႇ မၼ်းပဵၼ်ၼင်ႇ တၢင်းပဵၼ်မၼ်းႁႅင်းႁဝ်းလႆႈတႄႉတႄႉ။ ပေႃးမႄႈထဝ်ႈပဵၼ်ၸိူင်ႉၼႆ ၸႂ်မႄႈထဝ်ႈဢွၼ်ႇဢွၼ်ႇၼၼ်ႉ တၢင်းပဵၼ်မၼ်းတေႁၢမ်းမႄႈထဝ်ႈတႄႉတႄႉဝႃႈ။ ၸႂ်ႈၶႃႈ။ ပေႃးမႄႈထဝ်ႈၵႅၼ်ႇၶႅင်ၼႆ မၼ်းႁႅင်းႁဝ်းလႆႈတႄႉတႄႉ။ လူဝ်ႇႁႅင်းၸႂ်ၼႆ လူဝ်ႇလႄႈ လဵဝ်ၼႆႉၼႃႇ မႄႈထဝ်ႈၼႃႇ။ မႄႈထဝ်ႈလၢတ်ႈၵႂၢမ်းလႄႈၼႃႇ။ ဢေႃႈ လၢတ်ႈလႄႈ ၼႄတိၼ်ၼႄမိုဝ်းတႄႉ ပေႃးၶႂ်ႈၵိၼ်ဢႃႈ ၵေႃႈႁဵတ်းၼႄတႄႉ။ ၼေႃႈၶႃႈ ၼၼ်ႉၵေႃႈ ယွၼ်းသူးမႄႈထဝ်ႈ ၸဵဝ်းႁၢႆၸဵဝ်းၶႅၼ်းၼႃႇ ႁဝ်းလႆႈၵႂႃႇတူၺ်းထႅင်ႈႁိူၼ်းၼေႃႈၶႃႈ။ ဢေႃႈ ဢေႃႈ ဢေႃႈၶႃႈ သႃႇထု သႃႇထု။ ဢေႃႈၶႃႈ ဢေႃႈ ၵေႃႈထဝ်ႈၸိုဝ်ႈမီးတီႈၵၼ်ၼေႃႈ တၢင်းၼိူဝ်ပုၼ်ႉ။ ဢေႃႈၶႃႈ ဢေႃႈၶႃႈ ဢေႃႈ ၶႃႈ။ သႃႇထုၶႃႈၼႃႇ။ ဢေႃႈ ၵေႃႈမႄႈထဝ်ႈၵေႃႈ ဢဝ်တႄႇမိူဝ်ႈမႃးထႅင်ႈၼႃႇ။ ဢေႃႈ ၵေႃႈမိူဝ်ႈမႃးၵႂႃႇမႃး။ ၵူၺ်းယၢင်ႇၼႆႉ ၼႆႉ တေလူႇသွင်မိုဝ်းလႃႈ။ ဢေႃႈ လႆႈဢဝ်မႃး ပွၵ်ႈလူႇမိုဝ်းမႅတ်ႉတႃႇ ပွၵ်ႈၸိုဝ်ႈဝႃႈႁိုဝ်။ လူႇမိုဝ်းမႅတ်ႉတႃႇႁႃႉ။ ၵႃႈၶႃႈ ဢဝ် 20,000 ၼေႃႈ။ 20,000 ၼေႃႈ။ ပွၵ်ႈၸိုဝ်ႈဝႃႈႁိုဝ်။ လုင်းၵလႃးႁႃႉ။ လုင်းၵလႃး ဝၢၼ်ႈ ဝၢၼ်ႈတႃႉ။ ဝၢၼ်ႈတႃႉ။ ဢေႃႈၶႃႈ သႃႇထု ယူႇလီၵိၼ်ဝၢၼ် လွတ်ႈၽေးလွတ်ႈၶဵၼ်ၼႃႇ။ သႃႇထုၶႃႈ။ ဢဝ်မၢၵ်ႈမီးလီပဵၼ် တွၼ်းလိူဝ်သေၵဝ်ႇၶႃႈ။ သႃႇထု သႃႇထုၶႃႈ။ သႃႇထုၶႃႈ။ ပွၵ်ႈၸိုဝ်ႈဝႃႈႁိုဝ် ၼႆႉပွၵ်ႈ ၸၢႆးသူၺ်ႇဢုင်းႁႃႉ။ ၸၢႆးသူၺ်ႇဢုင်း ယူႇဝၢၼ်ႈၼႆႉၼေႃႈ။ ဢေႃႈ ဢေႃႈၶႃႈ သႃႇထုၶႃႈ။ ၸူမ်းၼႃႇပွၵ်ႈၼႃႇ။ ဢေႃႈၶႃႈ။ ယူႇလီၵိၼ်ဝၢၼ် လွတ်ႈၽေးလွတ်ႈၶဵၼ် မၢၵ်ႈမီးလီပဵၼ် တွၼ်းလိူဝ်သေၵဝ်ႇၶႃႈ။ ဢေႃႈၶႃႈ။ သႃႇထု ဢဝ်ဝႆႉလႄႈ။ ဢေႃႈ သႃႇထုၶႃႈ။ ထၢမ်ၸိုဝ်ႈထၢမ်သဵင် မႄႈထဝ်ႈလႆႈလူႇမိုဝ်းမႅတ်ႉတႃႇ။ ဢေႃႈ မႄႈထဝ်ႈသိင်း။ ဢေႃႈ လူႇ 5,000 ၼေႃႈ။ ဢေႃႈ ဢေႃႈၶႃႈ သႃႇထု ယူႇလီၵိၼ်ဝၢၼ် မႄႈထဝ်ႈ။ ဢေႃႈၶႃႈ သႃႇထုၶႃႈ။ ၼႆႉ မႄႈထဝ်ႈတေလူႇၵူၺ်ႈလႄႈ။ ဢေႃႈ လူႇၵူၺ်ႈဢႃႈ။ သႃႇထု ငဝ်းၼႆႉၵေႃႈ လူႇၵူၺ်ႈ။ သႃႇထု မႄႈထဝ်ႈ ယူႇလီၵိၼ်ဝၢၼ်ႁႃႉ။ ယူႇလီၵိၼ်ဝၢၼ် လွတ်ႈၽေးလွတ်ႈၶဵၼ်။